မႂ်ႇသုင်ၶႃႈ။ မႂ်ႇသုင် ၼႂ်းဝၼ်းထီႉ 21 ၼႂ်းဝၼ်းထီႉ 21 6 လိူၼ် ပီ 2026 ၼႆႉၶႃႈၼေႃႈ။ မိူဝ်ႈၼႆႉၵေႃႈ မႃးႁူပ်ႉၺႃးၶႃႈ ၸၢႆးဝၼ်း ထႅင်ႈဝၼ်းၼိုင်ႈၶႃႈၼႃႈ။ ဢွၼ်တၢင်းသုတ်းၵေႃႈ ယွၼ်းၼပ်ႉယမ်ထိုင် သင်ၶၸဝ်ႈ လႄႈ ပေႃႈထဝ်ႈမႄႈၵႄႇ ပေႃႈမႄႈပီႈၼွင်ႉ ၵူၼ်းမိူင်းတႆးႁဝ်း ၵူႈၸဝ်ႈၶိူဝ်း ၼႂ်းၽႅၼ်ႇလိၼ်ၸိုင်ႈတႆးႁဝ်းၶႃႈ တင်းမူတ်းတင်းသဵင်ႈ ၼႆၶႃႈၼေႃႈ။ ဢေႃႈၶႃႈ ၼႂ်းဝၼ်းမိူဝ်ႈၼႆႉၵေႃႈ တေဢမ်ႇပူၼ်ႉလႆႈၶႃႈ တေဢမ်ႇပူၼ်ႉလႆႈ ၶၢဝ်ႇၼႂ်းမိူင်းတႆးပွတ်းႁွင်ႇ လႄႈ ပွတ်းၸၢၼ်း တေပဵၼ်ၸိူင်ႉႁိုဝ်ၵႂႃႇ ဢၼ်ဝႃႈၼၼ်ႉ ႁဝ်းၶႃႈမႃးထတ်းသၢင်ၵႂႃႇၸွမ်းၵၼ် ၼႆၶႃႈၼေႃႈ။ ဢေႃႈၶႃႈ ၼႂ်းမိူင်းတႆးပွတ်းႁွင်ႇ ပိူၼ်ႈဢွင်ႇပေႉ ပၢင်တိုၵ်းၵႂႃႇယဝ်ႉ။ သိုၵ်းတႆး SSPP ၶူဝ်းၶဵဝ်ႁဝ်းၶႃႈ လႆႈထွႆလႆႈသုတ်ႉ မိူင်းတႆးပွတ်းႁွင်ႇ လၢႆၸႄႈဝဵင်းသေ တႃႇတေဢုပ်ႉပိူင်ႇဢဝ်ၶိုၼ်း မိူင်းတႆးပွတ်းႁွင်ႇၼၼ်ႉ ပုၼ်ႈတႃႇတေၸႂ်ယႂ်ႇ ၸုမ်းၶူဝ်းၶဵဝ် SSPP ၼႆႉ တိုၼ်းတေဢမ်ႇပဵၼ်မႃးလႆႈယဝ်ႉ။ ၵွပ်ႈပိူဝ်ႈၼၼ်လႄႈ ၽၢႆႇတၢင်းၸၢၼ်းသမ်ႉ သိုၵ်းဝႃႉၶိုင်လၢႆး တႃႇတေမီးၽႅၼ်ၵၢၼ် ႁူမ်ႈၵၼ်တင်းမၢၼ်ႈသေ ၶဝ်ႈၼႂ်းၼႃႈတီႈ RCSS ပေႃးၼႆ ဢၼ်ၼႆႉ ႁဝ်းၶႃႈတေဢဝ်လွင်ႈတႆးႁဝ်း တင်းသွင်ပႃႈသွင်ၽၢႆႇၼႆႉ မႃးတေႃႇတႆႇၶႆႈၼႄ ပီႈၼွင်ႉၶဝ်ၵႂႃႇ ၵမ်းဢိတ်းဢိတ်းၼႆၶႃႈ။ ၵွပ်ႈပိူဝ်ႈသင်လႄႈ ဢၼ်ပဵၼ်မႃးယူႇၸိူဝ်းၼႆႉၼႆႉ ႁဝ်းသုမ်းပိူၼ်ႈယွၼ်ႉသင်၊ ႁဝ်းသုမ်းယွၼ်ႉပိူဝ်ႈဝႃႈ တႆးႁဝ်းၶႃႈယုမ်ႇပိူၼ်ႈငၢႆႈ။ ၵွပ်ႈပိူဝ်ႈဝႃႈ တႆးႁဝ်းၶႃႈယုမ်ႇပိူၼ်ႈငၢႆႈ ၸိူင်ႉၼၼ်ၶႃႈၼႃႈ။ ၵွပ်ႈပိူဝ်ႈၼၼ်လႄႈ ၼႂ်းလွၵ်းလၢႆး ဢၼ်တီႈႁဝ်းၶႃႈယုမ်ႇပိူၼ်ႈငၢႆႈလႄႈ ႁဝ်းဝႆႉၸႂ်ပိူၼ်ႈငၢႆႈၼၼ်ႉၼႆႉ မၼ်းတေပဵၼ်လွင်ႈတူၵ်းသုမ်းႁဝ်းၶႃႈတိၵ်းတိၵ်း။ တေဢဝ်ၼႆႉၵႂႃႇတၢင်းၼႃႈ ၽူႈဢွၼ်ႁူဝ်ၵေႃႈလီ လုၵ်ႈၼွင်ႉတပႄးၵေႃႈလီၶႃႈ။ ႁႂ်ႈမေႃပွင်ႇၸႂ်ၶိုၼ်းဝႆးဝႆးၶႃႈ။ လွင်ႈတႆးႁဝ်းၶႃႈတူၵ်းတႅမ်ႇၼႆႉ ဢမ်ႇၸႂ်ႈယွၼ်ႉၵူၼ်းမိူင်း ပဵၼ်ယွၼ်ႉၸုမ်းယိပ်းၵွင်ႈၵၢင်ႇ တႆးႁဝ်းၶိုၼ်းၵူၺ်း။ ပေႃးၶႃႈမႃးလၢတ်ႈတတ်းတူၺ်းၸိူင်ႉၼႆယဝ်ႉၼႆ ယႃႇပေၽိတ်းၸႂ်ၶႃႈၼႃႈ။ ၵွပ်ႈပိူဝ်ႈဝႃႈ ၵူၼ်းႁဝ်းမၼ်းပဵၼ်ဢၼ်လွင်ႈလၢတ်ႈသိုဝ်ႈလႄႈ ဢၼ်ဢမ်ႇလၢတ်ႈသိုဝ်ႈ။ တီႈႁဝ်းၶႃႈတေလၢတ်ႈသိုဝ်ႈလႆႈၵေႃႈ ႁဝ်းၶႃႈတေလၢတ်ႈ၊ တီႈဢၼ်ၵဵဝ်ႇၵပ်းၵၢၼ်သိုၵ်း ၵၢၼ်တူင်ႉၼိုင်ၵၢၼ်သိုၵ်း တီႈၼၼ်ႈတီႈၼႆႈၼႆ တေဢမ်ႇလၢတ်ႈပႃးၼႆၼၼ်ႉ ႁႂ်ႈပွင်ႇၸႂ်ၶႃႈ။ ၵွပ်ႈပိူဝ်ႈၼၼ်လႄႈ မိူင်းတႆးပွတ်းႁွင်ႇႁဝ်းၶႃႈ ပဵၼ်ၸိူင်ႉႁိုဝ်ၶႃႈ။ သိုၵ်းၶူဝ်းၶဵဝ်ႁဵတ်းလုၼ်ႈ သိုၵ်းၶူဝ်းၶဵဝ်ဢမ်ႇၵႄႈလိတ်ႈလႆႈၶႃႈလူး မိူင်းတႆးပွတ်းႁွင်ႇ။ ၵွပ်ႈသင်လႄႈ ၶူဝ်းၶဵဝ်ႁဵတ်းၽိတ်းယဝ်ႉ ဢမ်ႇမေႃၵႄႈၶႆ ဢမ်ႇမေႃၶိုၼ်းယၵ်ႉတူၺ်းတူဝ်ၸဝ်ႈၵဝ်ႇ ဢမ်ႇမေႃၶိုၼ်းထတ်းသၢင်တၢင်းၽိတ်း ၼႂ်းမုၵ်ႉၸုမ်းတူဝ်ၸဝ်ႈၵဝ်ႇ ၸႃႉၵႂႃႇၸိူဝ်းၼႆႉၶႃႈ။ မၼ်းပဵၼ်လွင်ႈတၢင်းသုမ်းႁဝ်းၶႃႈလၢႆလၢႆ ႁူႉၼင်ႇၵၼ် ႁၼ်လီၵမ်ႉထႅမ်ၵၼ် ၸွႆႈၵၼ်ၵႅတ်ႇၶႄ ပေႃးၼႆၸိုင် မိူင်းတႆးပွတ်းႁွင်ႇၼႆႉ ဢမ်ႇထိုင်လႆႈယွၵ်းယွႆးၵွႆၽီတၢၼ်ႇၼႆႉၶႃႈ။ ၼႂ်းဝၼ်းမိူဝ်ႈၼႆႉ ဢၼ်တီႈသိုၵ်းတႆးႁဝ်းၶႃႈ ယၢမ်ႈႁွတ်ႈယၢမ်ႈထိုင် ၼႂ်းဝၼ်းမိူဝ်ႈၼႆႉ မၼ်းပဵၼ်ၼႃႈတီႈဢုပ်ႉပိူင်ႇပိူၼ်ႈၵႂႃႇ တင်းမူတ်းတင်းသဵင်ႈယဝ်ႉၶႃႈ။ ပေႃးႁဝ်းၶႃႈဢွၵ်ႇမႃးလၢတ်ႈသမ်ႉဝႃႈ ႁဝ်းၶႃႈၼၼ်ႉ ပဵၼ်ၵူၼ်းမိူင်းသေ ယူႇၼႂ်းၵႄႈၵၢင်သေ သႄႉၼႄးယႃႇႁႂ်ႈတႆးႁဝ်းၽွမ်ႉၵၼ် တုၵ်းယွၼ်းတၢၼ်ႇႁိုဝ်ၵေႃႈယဝ်ႉၶႃႈ ၼႃႈ။ ၽၢႆႇၶၢဝ်ႇ SSPP ၶူဝ်းၶဵဝ် ပေႃးတေဢၢၼ်းႁဵတ်းၶၢဝ်ႇႁႃႉ ႁႂ်ႈလၢတ်ႈပၼ်ၽၢႆႇတႆး၊ ပေႃးမီးသူပ်းၵေႃႈ ႁႂ်ႈဢဝ်ၵႂၢမ်းလၢတ်ႈဢွၵ်ႇမႃးလၢတ်ႈၶႃႈ၊ ယႃႇပေတႅမ်ႈတၢင်ႇသႄႉၼႄး ၵေႃႉၼၼ်ႉၵေႃႉၼႆႉ ၸိူင်ႉၼၼ်ၶႃႈၼႃႈ။ ပဵၼ်မၢၼ်ႈဝႃႈၼႆ ပေႃးမၼ်းတေၶူပ်းၼႆ မၼ်းဢမ်ႇၵူဝ်ၽႂ်ၶႃႈ။ ၵူၺ်းၵႃႈ ၸႃႉသူၼႆႉ ပဵၼ်မႃဢမ်ႇႁတ်းႁဝ်ႇ၊ ပဵၼ်မႃဢၼ်ဢမ်ႇမီးၵွင်ႈမီးႁႅၼ်ႇ၊ ပဵၼ်မႃဢၼ်ဢမ်ႇမီးၸိုဝ်ႈမီးသဵင်၊ ပဵၼ်မႃဢၼ်ၸႂ်ႉဢမ်ႇလႆႈ၊ ပဵၼ်မႃၸႃႉဢၼ်ၵိၼ်ၶဝ်ႈၸဝ်ႈၶွင်မၼ်းယဝ်ႉ ၵႂႃႇႁႄႉ ၵႂႃႇပႂ်ႉပၼ်ၵူၼ်းတၢင်ႇၶိူဝ်း။ ပေႃးၵဝ်ၶႃႈလၢတ်ႈၸိူင်ႉၼႆ ယႃႇၽိတ်းၸႂ်ၶႃႈၼႃႈ။ ဢၼ်သူမႃးလႃႇၵဝ်ၸိူဝ်းၼၼ်ႉ ဢၼ်မႃးလႃႇၸိူဝ်းၼၼ်ႉ ပဵၼ်တႆးဢိူဝ်ႈၼႆ ၵဝ်ၶႃႈၵေႃႈ ဢမ်ႇလၢတ်ႈလႆႈ ပၢၵ်ႇပိူဝ်ႇသႅၼ်ႉၶႃႈၼေႃႈ။ ၵွပ်ႈပိူဝ်ႈၼၼ်လႄႈ ၼႂ်းၸုမ်းၶူဝ်းၶဵဝ်ၼၼ်ႉ မၼ်းမီးတင်းဝႃႉလႄႈ ၶူဝ်းၶဵဝ်ဢၼ်ငိုဝ်ႈငႃႉ။ ပေႃးဝႃႈၶူဝ်းၶဵဝ်ဢၼ်ငိုဝ်ႈငႃႉၼႆ ၶဝ်ၸိူဝ်းၼႆႉ ၶႂ်ႈႁဵတ်းၶၢဝ်ႇ ၵူၺ်းၵႃႈဢမ်ႇႁတ်း မီးသူပ်းၶႃႈၼႃႈ။ သူပ်းၶဝ်ၼၼ်ႉ ၵဵပ်းဝႆႉဢူမ်တီႈငၢမ်ႈၶႃပိူၼ်ႈၶႃႈၼႃႈ။ ပေႃးၵဝ်ၶႃႈလႆႈလၢတ်ႈၼႆ မၼ်းတိုၵ်ႉတႅၵ်ႇၶဝ်။ ယႃႇပေမႃးလႃႇၵဝ်ၶႃႈ၊ ယႃႇပေမႃးဝႃႈၵဝ်ၶႃႈ။ ဢၼ်ၵဝ်ၶႃႈထတ်းသၢင်ၵႂႃႇၸိူဝ်းၼၼ်ႉၵေႃႈ ၶိုၼ်းမူၼ်ႉမႄးၶိုၼ်းလႄႈ။ တူၺ်းၼႂ်းမိူင်းတႆးပွတ်းႁွင်ႇ ဝႃႈဢွင်ႇပေႉပိူၼ်ႈၵႂႃႇယဝ်ႉၼႆ ဢမ်ႇၸႂ်ႈၶႃႈႁႃႉ။ မိူဝ်ႈလဵဝ်ၼႆႉ ပိူၼ်ႈၽိုတ်ႉတီႈလႂ် ပိူၼ်ႈယိပ်းတီႈလႂ် ပိူၼ်ႈၸိမ်တီႈလႂ် ဢမ်ႇႁတ်းတၵ်ႉသဵင်ၶႃႈ။ ၵူမ်ႈႁူဝ်ပၼ်ပိူၼ်ႈယဵပ်ႇ ၵူမ်ႈႁူဝ်ပၼ်ပိူၼ်ႈယဵပ်ႇ ပၼ်ပိူၼ်ႈၶၢမ်ႇ။ ပေႃးဝႃႈ ပုၼ်ႈတႃႇၵူၼ်းမိူင်းတႆးတႄႉ လၢတ်ႈၵႂၢမ်းၵူၺ်းၵေႃႈ ၽိတ်းယဝ်ႉၶႃႈ။ လၢတ်ႈၵႂၢမ်းဢွၵ်ႇမႃး တမ်ႉပႆႇၶဝ်ႈႁူၶဝ်ထႅင်ႈ မၼ်းပဵၼ်ၸိူင်ႉၼႆ။ ပေႃးပဵၼ်ပိူၼ်ႈတႄႉ ပိူၼ်ႈယုၵ်ႉတိၼ်ၵူၺ်း တေလႆႈဢဝ်ႁူဝ်ၵႂႃႇလွင်ၽႃႇတိၼ်ပိူၼ်ႈၶႃႈ။ ဢၼ်ၼႆႉ ယႃႇဝႃႈၵဝ်ၶႃႈ ၸၢႆးဝၼ်းသႄႉၶႃႈၼႃႈ။ ၼႂ်းမိူင်းတႆးပွတ်းႁွင်ႇၼႆႉ သိုၵ်းၶူဝ်းၶဵဝ် ၵႄႈၶႆဢမ်ႇသင်လႆႈယဝ်ႉၶႃႈ။ မူၼ်ႉမႄးဢီႈသင်ဢမ်ႇလႆႈၶႃႈ။ ပေႃးဝႃႈၸိူင်ႉၼၼ်ၼႆ တၢင်းၼႅတ်ႉၼႆႉၵေႃႈ တႆးလီယဵတ်ႇၶဝ်ႈႁူးယဵဝ်ႈဝႆႉလႄႈၼႃႇ မၢင်ၵမ်းၼႆႉၵေႃႈ မိူင်းတႆးပွတ်းႁွင်ႇၼႆႉ ၶဝ်ဢမ်ႇၵႄႈၶႆသင်လႆႈ မူၼ်ႉမႄးသင်လႆႈၶႃႈ။ လိူဝ်သေႁဵတ်းၸွမ်းၶေႃႈၸီႉသင်ႇပိူၼ်ႈၼႆႉ မၼ်းၸၢင်ႈႁဵတ်းႁိုဝ်ၶႃႈ ၼႂ်းၸုမ်းၶူဝ်းၶဵဝ်ၶႃႈၼႃႇ။ မိူဝ်ႈလဵဝ်ၼႆႉ မိူၼ်ၸိူင်ႉၼင်ႇ လႃႈသဵဝ်ႈ သႅၼ်ဝီ ၵူတ်ႉၶၢႆႇၸိူဝ်းၼႆႉ သိုၵ်းၶူဝ်းၶဵဝ်ၼႆႉ ႁၢႆမူတ်းယဝ်ႉၶႃႈ။ ဢမ်ႇမီးယဝ်ႉၶႃႈ။ ၵွပ်ႈပိူဝ်ႈသင်ၶႃႈလႃႇ၊ ၵွပ်ႈပိူဝ်ႈဝႃႈ ပၢႆးဝူၼ်ႉဢၼ်ၸၼ်ႉတႅင်ႇ ယုမ်ႇယမ်ပိူၼ်ႈ မၢတ်ႈပိူၼ်ႈပဵၼ် ပီႈပဵၼ်ၼွင်ႉ ပဵၼ်ပေႃႈပဵၼ်မႄႈ မႂ်းပဵၼ်ႁိုဝ်လႃႇ ၵမ်းၼႆႉ တွင်းဝႃႈ ပႃးႁူႉတူဝ်မႂ်းလီႁိုဝ်လႃႇ။ ၽူႈဢွၼ်ႁူဝ်ငိူဝ်ႈၼႃႇ ၽႂ်ဢမ်ႇငိူဝ်ႈၵေႃႈ ယႃႇၽိတ်းၸႂ်ၶႃႈၼႃႈ။ ၸၢၼ်ႈငိူဝ်ႈၵေႃႈ ႁပ်ႉၵႂႃႇမူတ်းမူတ်းၶႃႈ ၶႃႈဢမ်ႇဝႃႈ။ လွင်ႈတၢင်းဢိုၼ်ဢိူဝ်ႈ လွင်ႈတၢင်းသဝ်းၼဝ်း လွင်ႈတၢင်းဢဵၼ်ယၢဝ်း ဢမ်ႇမီးဢွၵ်းဢေႃ ၵဵပ်းဝႆႉၼႂ်းမုၵ်ႉၸုမ်းသူမူတ်းမူတ်းလႃႈ ၼႃႈ။ ႁမ်ႉလူင်းမႃးမိူင်းတႆးပွတ်းၵၢင်ပွတ်းၸၢၼ်း ႁမ်ႉဝႃႈဢၼ်လိုပ်ႈ RCSS ပူၼ်ႉမိူင်းတႆး ႁမ်ႉဝႃႈၼႆထႅင်ႈ ၼမ်ႉငိူဝ်ႈမႂ်းၼၼ်ႉ ပဵၼ်ႁိုဝ်ဝႆႉလႃႇ ၵမ်းၼႆႉ။ မႂ်းဢမ်ႇလိုပ်ႈတိၵ်းတိၵ်းလႃႇ ၵမ်းၼႆႉ မႃးလိုပ်ႈတိၵ်းတိၵ်းလႄႈ ဢဝ်ၼမ်ႉငိူဝ်ႈမႂ်းလႆဢွၵ်ႇၵွၵ်းႁူဝ်မႂ်းမူတ်းမူတ်းႁေလႄႈ ပေႃးၼမ်ႉငိူဝ်ႈမႂ်းလႆဢွၵ်ႇႁူဝ်မႂ်းမူတ်းမူတ်း ၸိုင် ယူႇမႂ်းၸၢင်ႈလႅတ်းၶိုၼ်း ၼႃႈ။ မိူဝ်ႈလဵဝ်ၼႆႉ ဢၼ်တီႈၼႂ်းမိူင်းတႆးႁဝ်းၼႆႉ ၵူၼ်းႁဵတ်းယႃႈ တူမ်ႈယႃႈ ႁုင်ယႃႈ ၶၢႆယႃႈ ပဵၼ်ၸုမ်းသူ။ ၵမ်းၼႆႉ ၵူၼ်းဢၼ်သိုဝ်ႉၵိၼ် သမ်ႉပဵၼ်ၽၵ်းၵႃႇၵူၼ်းမိူင်း။ ပေႃးၵူၼ်းမိူင်းသိုဝ်ႉၵိၼ် သမ်ႉၵၢဝ်ႇၼႄဝႃႈ ၵူၼ်းမိူင်းၵိၼ်ယႃႈဢိူဝ်ႈ ၸိူင်ႉၼၼ်ဢိူဝ်ႈ တီႉၺွပ်းၵႂႃႇ တီႉၺွပ်းၵႂႃႇယဝ်ႉ ၵမ်ႈၽွင်ႈ ပေႃးဢမ်ႇႁဵတ်းသိုၵ်းလႆႈၵေႃႈ သမ်ႉလႆႈႁွင်ႉဢဝ်ၵႃႈထႆႇတူဝ် ၵႃႈၼၼ်ႉၵႃႈၼႆႉ။ ဢၼ်ၼႆႉၶႃႈ ၽီမရၼလူင်မိူင်းတႆး ဢၼ်သႂ်ႇသိူဝ်ႈၶူဝ်းၶဵဝ်ၼၼ်ႉၶႃႈၼႃႈ၊ ၽီမရၼလူင်မိူင်းတႆးၶႃႈၼၼ်ႉ။ ၽီမရၼၸုမ်းၼႆႉၼႆႉ တေလၢင်ႉၶူတ်ႉလၢင်ႉၶူင်ႇၶဝ်မိူဝ်ႈလႂ်တႄႉ ၶႃႈၵေႃႈဢမ်ႇႁူႉၼေႃႈ။ ပေႃးၶႃႈလၢတ်ႈၼႆ မၼ်းလီၸဵပ်းၸႂ် လီၸဵပ်းၸႂ်တႄႉတႄႉၶႃႈၼႃႈ။ ပေႃးပိူၼ်ႈလႃႇသမ်ႉၽိတ်းၸႂ်ၶဝ် ၶဝ်ၸိူဝ်းၼႆႉ။ မိူဝ်ႈလဵဝ်ၼႆႉ ၸၵႃႉယႃႈဢီႈသင်ဢႃႈ ဢၼ်ပိူၼ်ႈဝႃႈ ယႃႈလမ် မႄႈသႂ်ႇဝႂ်တွင်ဝႂ်မႆႉ မႃးၶၢႆၼႆႉ ၼႂ်းၼႃႈတီႈ SSPP ၼမ်ၸွတ်ႇၽႄႈၵႂႃႇၵူႈတီႈၶႃႈ။ ၼႂ်းဝၼ်းမိူဝ်ႈၼႆႉ ၵူၼ်းမိူင်းၵေႃႈလၢတ်ႈမႃးယဝ်ႉ။ SSPP ထိုင်တီႈလႂ်ၼႆ ၸႃႉၼႆႉၼႆႉ ဢၼ်ၶဝ်ႁွင်ႉဝႃႈ ၶႃႈၶူးၼႆႉၶႃႈ ၸႃႉၼႆႉၵေႃႈ ၼမ်လိူင်ႇၶိုၼ်ႈမႃးတိၵ်းတိၵ်းၶႃႈ။ ပေႃးၵူၼ်းမိူင်းၵိၼ် ပေႃးၵႂႃႇၺွပ်းလႆႈသမ်ႉ ၺွပ်းဢဝ်ၵႂႃႇသွၼ်ၵၢၼ် လွင်ႈတၢင်း ပေႃးပိူၼ်ႈဝႃႈ သမ်ႉဝႃႈပိူၼ်ႈဝႃႈ၊ ပေႃးပိူၼ်ႈၼႄး သမ်ႉဝႃႈပိူၼ်ႈၼႄး။ တႃႇတေမူၼ်ႉမႄးၶိုၼ်း ၼႂ်းမုၵ်ႉၸုမ်းတူဝ်ၸဝ်ႈၵဝ်ႇၼၼ်ႉ သမ်ႉဝႃႈလီတႃႇသေႇ။ ဢၼ်လီၼၼ်ႉ ပဵၼ်ၸိူင်ႉႁိုဝ်ၶႃႈ။ ၶႃႈၶႂ်ႈႁူႉၵႄႈ လီၼႂ်းၸုမ်းသူၼၼ်ႉ မၼ်းမိူၼ်ၸိူင်ႉႁိုဝ်။ လီၵႂၢႆးႁႃႉ လီမႃ လီဝူဝ်းႁႃႉ ၶႃႈဢမ်ႇႁူႉၼႃႇ။ ဢၼ်ၼၼ်ႉပဵၼ်လီသင် ၶႃႈဢမ်ႇႁူႉ။ ၵူၺ်းၵႃႈ ၶႂ်ႈႁူႉလွင်ႈလီသူႁဵတ်းၼၼ်ႉၶႃႈ။ ႁဵတ်းၵႂႃႇ 30 ဝိ တတ်းၵႂႃႇ 1 ၼႃးထီး ၸင်ႇၵွႆႈမႃးၶိုၼ်း။ ၼႅတ်ႉၸႃးၽႅၼ်ႉၶႃႈၼႃႇ၊ AIS ၼႆႉၵေႃႈ ပဵၼ်ၸႃးၽႅၼ်ႉၼေႃႈ မိူဝ်ႈလဵဝ်ၼႆႉ လွၵ်ႇလႅၼ်ၵိၼ်ငိုၼ်းပိူၼ်ႈလၢႆလၢႆၶႃႈ ၶဝ်ၸိူဝ်းၼႆႉၵေႃႈ။ မၼ်းပဵၼ်ၸိူင်ႉၼၼ်ၶႃႈၼႃႇ။ ပေႃးၶႃႈမႃးလၢတ်ႈၸိူင်ႉၼႆ သမ်ႉတေၽိတ်းၸႂ်ၶႃႈ၊ မၼ်းၵပ်းတၢမ်း။ ဢၼ်ၼႆႉၵေႃႈ ၶႃႈတေဢၢင်ႈဢိင်မႃးတီႈၶၢဝ်ႇၽူႈတွႆႇႁွၵ်ႈ တႅမ်ႈတၢင်ႇဝႆႉ မိူဝ်ႈၼႂ်းဝၼ်းထီႉ 17 ၼၼ်ႉဢေႃႈၶႃႈၼေႃႈ။ သိုၵ်းမၢၼ်ႈပၼ်ၾၢင်ႉ ယႃႇႁႂ်ႈ SSPP ၵဵဝ်ႇၶွင်ႈၸွမ်း ၸုမ်းယိပ်းၵွင်ႈၵၢင်ႇတၢင်ႇၸုမ်းၼႆၶႃႈဝႃႈၼေႃႈ။ ဢၼ်ၼႆႉတႄႉ ပေႃႈမၼ်းႁွင်ႉၵႂႃႇတီႈၼေႇပျီႇတေႃႇၶႃႈၼႃႇ။ ဢၼ်ၼႆႉ ပေႃႈမၼ်းႁွင်ႉၵႂႃႇတီႈၼေႇပျီႇတေႃႇၶႃႈ။ မိူဝ်ႈၼႂ်းဝၼ်းထီႉ 17 6 လိူၼ် ပီ 2026 ယၢမ်းၵၢင်ၶမ်ႈ 7 မူင်း 30 မိၼိတ်ႉ ႁွင်ႈၵၢၼ်သိုဝ်ႇၶၢဝ်ႇ ပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး SSPP SSPP ဢိၼ်ႇၾူဝ်ႇ ပိုၼ်ၽႄႈဢွၵ်ႇ ၶေႃႈဢုပ်ႇဢူဝ်း SSPP လႄႈ ၶေႃႈတုမ်ႉတွပ်ႇ ၵေႃႇမတီႇဢုပ်ႇဢူဝ်း လွင်ႈငမ်းယဵၼ် ၶွင်ၸုမ်းသိုၵ်းမၢၼ်ႈ NSPNC ဝႆႉ ႁူမ်ႈသဵၼ်ႈမၢႆ ႁူမ်ႈသဵၼ်ႈ မီးယူႇ 13 ၶေႃႈ။ ၼႂ်းၶေႃႈဢုပ်ႇဢူဝ်းၼၼ်ႉ ယွၼ်းၼွမ်းၶႃႈ ၼႂ်းၶေႃႈဢုပ်ႇဢူဝ်းၵၼ် 13 ၶေႃႈၼၼ်ႉ ၸွမ်သိုၵ်း ၸဝ်ႈၶုၼ်သႅင် ၵႅမ်ႁူဝ်ပဝ်ႈၽၢႆႇ SSPP ၼမ်းၼႃႈသေ ဢုပ်ႇဢူဝ်းၵႂႃႇ ၸဵတ်းၶေႃႈ၊ ၸွမ်သိုၵ်း ယႃႇပျေႃႉ ၽၢႆႇသိုၵ်းမၢၼ်ႈ ႁူဝ်ပဝ်ႈ NSPNC တုမ်ႉတွပ်ႇဢုပ်ႇဢူဝ်းဝႆႉ ႁူၵ်းၶေႃႈ။ ၼႂ်းၶေႃႈတုမ်ႉတွပ်ႇ ႁူၵ်းၶေႃႈ ၵေႃႇမတီႇ ဢုပ်ႇဢူဝ်းလွင်ႈငမ်းယဵၼ် ၽၢႆႇသိုၵ်းမၢၼ်ႈ NSPNC ၼၼ်ႉ ပႃးၶေႃႈတူင်ႉတၵ်ႉပၼ်ၽၢင်ႉဝႃႈ ၼင်ႇႁိုဝ်တေပဵၼ်ၵၢၼ်ထိင်းသိမ်းဝႆႉ လွင်ႈၼိမ်တဵင်ႈ ၼႂ်းပိုၼ်ႉတီႈၼၼ်ႉ တင်းသွင်ၽၢႆႇတေလႆႈထိင်းၵၼ် ၵပ်းသိုပ်ႇၵပ်းသၢၼ်ၸွမ်း ၸုမ်းယိပ်းၵွင်ႈၵၢင်ႇတၢင်ႇၸုမ်း ယႃႇႁႂ်ႈလႆႈၵႂႃႇ ၵွင်ႉၵဵဝ်ႇၸွမ်းလႃးလႃး ဝႃႈၼႆ။ ၼႂ်းပၢင်ႁူပ်ႉထူပ်းဢုပ်ႇဢူဝ်းလွင်ႈငမ်းယဵၼ် တႂ်ႈၽႅၼ်ၵၢၼ် ပၢၵ်ႇဝၼ်းၶွင်ၸုမ်းလူင်ပွင်ၸိုင်ႈသိုၵ်း တမ်းဝၢင်းဝႆႉၼၼ်ႉ မိူဝ်ႈဝၼ်းထီႉ 12၊ 6 လိူၼ် ပီ 2026 ပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး လႆႈဢုပ်ႇဢူဝ်းၵႂႃႇဝႃႈ လွင်ႈပၼ်ႁႃၵၢၼ်မိူင်းၼႆႉ ႁႂ်ႈဢဝ်ၵၢၼ်ဢုပ်ႇဢူဝ်းၵႄႈလိတ်ႈၵၼ်ၵႂႃႇ လၢႆတၢင်းၵၢၼ်မိူင်း ပိူဝ်ႈတႃႇပဵၼ်မႃးလႆႈ မိူင်းႁူမ်ႈတုမ်ဢၼ်ပိူင်ၾႅတ်ႇတရႄႇ တီႇမူဝ်ႇၶရေႇသီႇ ႁဵတ်းငဝ်ႈႁၢၵ်ႈၼၼ်ႉၵေႃႈ ထုၵ်ႇလီၶိုင်ပွင်ႁဵတ်းသၢင်ႈၵႂႃႇ ဝႃႈၼႆ။ မၢၼ်ႈလႅၼ်ဢဝ်လႅၼ်ထႅင်ႈ ဢၢႆႈႁူဝ်လွၵ်ႇႁူဝ်သႃႇၸိူဝ်းၼႆႉၵေႃႈ လႅၼ်ၸွမ်းၵူၼ်းပွင် ပေႃးမေႃႁိူဝ်ႉပွၵ်ႈၼႆၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်ၸိူင်ႉႁိုဝ်ၵေႃႈ ပႂ်ႉၸွမ်းတူၺ်းၵႂႃႇၸွမ်းၵၼ်ၶႃႈၼႃႈ။ လိူဝ်ၼၼ်ႉ သိုပ်ႇတုၵ်းယွၼ်းၵႂႃႇထႅင်ႈဝႃႈ ၼင်ႇႁိုဝ်ၵူၼ်းမိူင်း ၸိူဝ်းယူႇၼႂ်းပိုၼ်ႉတီႈ SSPP ၵုမ်းၵမ်တင်းသဵင်ႈ တေၸႂ်ႉတိုဝ်းၼမ်ႉမၼ်းၸၢၵ်ႈလႆႈ ၵုမ်ႇထူၼ်ႈပဵင်းပေႃးၼၼ်ႉ ၶႂ်ႈႁႂ်ႈၽၢႆႇသိုၵ်းမၢၼ်ႈ ပၼ်ၶႂၢင်ႉတေႃႉသူင်ႇလႄႈ ၼမ်းၶဝ်ႈၵႂႃႇၼႂ်းပိုၼ်ႉတီႈ ႁႂ်ႈၶိုတ်းတၼ်းၶၢဝ်းယၢမ်း ယွၼ်ႉႁႂ်ႈၽိူမ်ႉပၼ် ႁူင်းႁဵၼ်းလႄႈ မေႃသွၼ်ၼႂ်းပိုၼ်ႉတီႈ ၼမ်လိူဝ်ၵဝ်ႇထႅင်ႈ တႃႇတိုၵ်းတေႃးၽဵဝ်ႈမူၺ်ႉ ယႃႈမဝ်းၵမ်လႄႈ ၵၢၼ်ၵွတ်ႇလၢင်ႉ ၵျႃးၽႅၼ်ႉၸိူဝ်းၼႆႉၵေႃႈ ၽၢႆႇ SSPP မီးၵၢင်ၸႂ်ၶႂ်ႈႁူမ်ႈတင်းလူင်ပွင်ၸိုင်ႈသေ ႁဵတ်းသၢင်ႈၵႂႃႇယူႇ ဝႃႈၼႆ။ လွင်ႈၼႆႉၵေႃႈ SSPP ၵေႃႈ ဢမ်ႇၸႂ်ႈလဵၼ်ႈလဵၼ်ႈၵေႃႈၶႃႈၼႃႈ။ SSPP ၵေႃႈ မႃးလဵၼ်ႈႁူဝ်မၢၼ်ႈမိူၼ်ၵၼ်ၶႃႈ လွင်ႈၼႆႉၼႆႉ။ ဢၼ်ၼႆႉၵေႃႈလီ မၢၼ်ႈၵေႃႈလဵၼ်ႈႁူဝ်ၶူဝ်းၶဵဝ် ႁူဝ်ၶူဝ်းၶဵဝ်ၵေႃႈ ၶႂ်ႈလဵၼ်ႈႁူဝ်မၢၼ်ႈၼႆၵေႃႈၶႃႈၼေႃႈ။ ၵူၺ်းၵႃႈ ဢၼ်မၢၼ်ႈလဵၼ်ႈႁူဝ်ၶူဝ်းၶဵဝ်တႄႉ လဵၼ်ႈႁူဝ်တၢင်းၼိူဝ်ၶႃႈၼေႃႈ။ ဢၼ်ၶူဝ်းၶဵဝ်ၶဝ်လဵၼ်ႈႁူဝ်မၢၼ်ႈသမ်ႉ လဵၼ်ႈႁူဝ်ၵၢင်ၼႆၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်လွင်ႈတၢင်းဢၼ်ၶဝ်တၢင်ႇၵေႃႉတၢင်ႇလဵၼ်ႈၵၼ်ၼၼ်ႉၶႃႈၼေႃႈ။ လႆႈႁူႉဝႃႈ ပေႃးထိုင်မႃးႁၢင်လိူၼ်ၵျူႇလၢႆႇၸိုင် ၽၢႆႇၵေႃႇမတီႇဢုပ်ႇဢူဝ်း လွင်ႈငမ်းယဵၼ်သိုၵ်းမၢၼ်ႈ NSPNC ႁၢင်ႈႁႅၼ်းဝႆႉ တႃႇတေၸတ်းပၢင်ႁူပ်ႉထူပ်း ၸွမ်းပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး SSPP ထႅင်ႈပွၵ်ႈၼိုင်ႈၼႆယူႇယဝ်ႉ။ သိုၵ်းမၢၼ်ႈယိုတ်းမိူင်းၼႆႉ ၶွတ်ႇၽွတ်ႈၵေႃႇမတီႇဢုပ်ႇဢူဝ်းလွင်ႈငမ်းယဵၼ်ၼႆႉသေ ဝၢႆးလင်ၸတ်းႁဵတ်းပၢင်လိူၵ်ႈတင်ႈပွမ်သေ မိၼ်းဢွင်ႇလၢႆႇ လႆႈၶိုၼ်ႈပဵၼ်ၸွမ်ၸိုင်ႈ ပဵၼ်တၢင်းၵၢၼ် ၶွတ်ႇၽွတ်ႈၸုမ်းလူင်ပွင်ၸိုင်ႈမႂ်ႇယဝ်ႉ ၼႂ်းၶၢဝ်းတၢင်း 100 ဝၼ်းၼႆႉ ႁွင်ႉဢဝ်ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း ၸိူဝ်းလူင်းလၢႆးမိုဝ်းၵိုတ်းတိုၵ်းပတ်းပိုၼ်ႉတူဝ်ႈမိူင်း NCA ဝႆႉၸဵတ်းၸုမ်းလႄႈ ၸိူဝ်းဢမ်ႇပႆႇလူင်းလၢႆးမိုဝ်း NCA မိူၼ်ၼင်ႇၸုမ်းသိုၵ်းတႆးလႅင်လႄႈ ပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး ၵႂႃႇႁူပ်ႉထူပ်းဢုပ်ႇဢူဝ်းၸွမ်း ၼႂ်းၵၢင်လိူၼ်ၸၼ် ၽွင်းမိၼ်းဢွင်ႇလၢႆႇ ဢွၵ်ႇၶၢဝ်းတၢင်းၵႂႃႇမိူင်းၶႄႇ ႁူပ်ႉထူပ်း သီႇၸိၼ်ႈၽိင်ယူႇၼၼ်ႉၵေႃႈ ၸွမ်သိုၵ်းယႃႇပျေႃႉ ၽႅၼ်ၵၢၼ်ဝႆႉ တေၵႂႃႇႁူပ်ႉထူပ်းဢုပ်ႇဢူဝ်းၸွမ်း ၽူႈၼမ်းသိုၵ်းမိူင်းလႃးလႄႈ ၸုမ်းသိုၵ်းဝႃႉ တီႈဝဵင်းပၢင်သၢင်းလႄႈ ဝဵင်းမိူင်းလႃးထႅင်ႈ ၼႆယူႇယဝ်ႉ။ ဢၼ်ၼႆႉၵေႃႈ တီႈမႃးၶၢဝ်ႇၽူႈတွႆႇႁွၵ်ႈ တႅမ်ႈတၢင်ႇဝႆႉ မိူဝ်ႈၼႂ်းဝၼ်းထီႉ 17 ၶႃႈၼေႃႈ၊ မိူဝ်ႈၼႂ်းဝၼ်းထီႉ 17 6 လိူၼ် ပီ 2026 ၶႃႈ။ လွင်ႈတၢင်းၸိူဝ်းၼႆႉၼႆ ပိူၼ်ႈပေႃးၵမ်ႁူဝ်ႁဝ်းဝႆႉယဝ်ႉၶႃႈၼႃႈ။ ပႂ်ႉတူၺ်းၶႃႈ ဢမ်ႇႁိုင်ဢမ်ႇၼၢၼ်းသင်ၼႆ ၽၢႆႇတၢင်းဢွၵ်ႇၶူင်း သဵင်ၵွင်ႈတေတႅၵ်ႇထႅင်ႈ ဢမ်ႇႁိုင်ဢမ်ႇၼၢၼ်းသင်ၼႆၶႃႈ ပႂ်ႉတူၺ်းၶႃႈၼႃႈ။ ၵွပ်ႈသင်လႄႈၼႆ ဝၢႆးသေဢုပ်ႇဢူဝ်းယဝ်ႉၼႆတႄႉ တိုၼ်းတေမီးႁႅင်း ဝႃႉတိုၼ်းတေလႆႈၸႂ်ၵၼ်တင်းမိူင်းလႃးသေ ပိုတ်ႇၼႃႈသိုၵ်းၸူး RCSS ၵေႃႈပဵၼ်လႆႈ။ ၽၢႆႇတၢင်းတူၵ်းၶူင်း ဢၼ်တီႈဝႃႈ သိုၵ်းမၢၼ်ႈပၼ်ၾၢင်ႉ သိုၵ်းၶူဝ်းၶဵဝ် ယႃႇၵႂႃႇယုင်ႈၸွမ်း ၸုမ်းယိပ်းၵွင်ႈၵၢင်ႇတၢင်ႇၸုမ်း ဢၼ်ဝႃႈၼၼ်ႉ မၼ်းပွင်ႇဝႃႈ SSPP ၼႆႉ တေဢမ်ႇလႆႈၵပ်းသိုပ်ႇၵပ်းသၢၼ်ၵၼ်တင်းၸုမ်း RCSS ၼႆ ၶဝ်ဢမ်ႇလၢတ်ႈသိုဝ်ႈသိုဝ်ႈၶႃႈၼႃႈ။ ၼႂ်းမၢၼ်ႈၼၼ်ႉ တေလၢတ်ႈၶဝ်သိုဝ်ႈသိုဝ်ႈၶႃႈ။ ၵူၺ်းၵႃႈ ၼႂ်းၽၢႆႇၶၢဝ်ႇ SSPP ၼၼ်ႉ တႅမ်ႈတၢင်ႇလၢတ်ႈဢမ်ႇသိုဝ်ႈၶႃႈၼႃႈ။ ဢၼ်ၼႆႉၼႃႈ ပီႈၼွင်ႉၶဝ် တူၺ်းၶႃႈလႄႈ ၵူၼ်းလူင်ၼႂ်းမုၵ်ႉၸုမ်း SSPP ၼႆႉ လႅၼ်ႈၶဝ်ႈႁႃမၢၼ်ႈၼၼ်ႉ ၽွမ်ႉတႃႇတေလႅၼ်ႈၸွမ်းၵူၼ်းမၢၼ်ႈၵမ်းသိုဝ်ႈၶႃႈၼႃႈ။ ဢၼ်ၼႆႉ ပႂ်ႉတူၺ်းၶႃႈ။ ၽၢႆႇတူၵ်းၶူင်း SSPP ႁူမ်ႈဝႃႉ တႃႇတေပိုတ်ႇၼႃႈသိုၵ်းၸူး RCSS ထႅင်ႈၵမ်းၼိုင်ႈ။ ၽၢႆႇတၢင်းဢွၵ်ႇၶူင်း မိူင်းလႃးလႄႈ ၸုမ်းသိုၵ်းဝႃႉ တိုၼ်းတေပိုတ်ႇၼႃႈသိုၵ်းၸူး RCSS ထႅင်ႈတၢင်းၼိုင်ႈ။ သုၵ်ႉပဵၼ်သုၵ်ႉၶႃႈ ၼႂ်းဝၼ်းမိူဝ်ႈၼႆႉ။ ဢၼ်သုၵ်ႉပဵၼ်သုၵ်ႉၼႆႉ ၵွပ်ႈသင်လႃႇၼႆ ဝႃႉၶႂ်ႈႁုပ်ႈပႅတ်ႈလွႆတႆးလႅင်း ၶႂ်ႈႁႂ်ႈလွႆတႆးလႅင်းၼႆႉ တႅၵ်ႇႁႅင်းၼႃႇၶႃႈ မိူဝ်ႈလဵဝ်ၼႆႉ။ ၵူၺ်းၵႃႈ တေပဵၼ်ၵႂႃႇၸွမ်းၽႅၼ် ၸွင်ႇတေပဵၼ်ၸွမ်းၼင်ႇၽႅၼ်ၵၢၼ် ဢၼ်ၶဝ်ယိူင်းဢၢၼ်းမႃး ၶၢဝ်းတၢင်း 3 ပီပၢႆၼႆႉၼႆ ပႂ်ႉတူၺ်းၶႃႈၼႃႈ။ ဢၼ်ၼႆႉ ၽၢၵ်ႇၾၢင်ႉထိုင် ၵေႃႉသိုၵ်းၵေႃႉႁၢၼ် RCSS ယႃႇပေဝႆႉၸႂ်ၽႂ်ၶႃႈ။ မၢင်ပွၵ်ႈၼႆႉ ႁဝ်းဝႆႉၸႂ်ပိူၼ်ႈၼႃႇလႃႈၼႆႉ မိူၼ်ၸိူင်ႉၼင်ႇ ႁဝ်းဝႆႉၸႂ်တူဝ်ၸဝ်ႈၵဝ်ႇ တမ်ႈပႆႇလႆႈၶႃႈ။ မၢင်ပွၵ်ႈၼႆႉ တူတ်းၼႆႉ ႁဝ်းတမ်ႈတင်ႈၸႂ်ႁႂ်ႈမၼ်းဢွၵ်ႇမႃးၼႆႉ မၼ်းဢွၵ်ႇမႃးၼႂ်းၵႄႈၵၢင်ၵူၼ်းတင်းၼမ်ၼႃႇ ႁဝ်းတေလႆႈဢၢႆပိူၼ်ႈ။ ပေႃးႁဝ်းတေလႆႈဢၢႆပိူၼ်ႈၼႆ ဢၢႆတူဝ်မၼ်းဢွၵ်ႇမႃးၵွၼ်ႇၼႃႇ ပိူၼ်ႈၸင်ႇႁူႉၼႆႉ။ ယႃႇပေႁႂ်ႈလႆႈပဵၼ်ၸိူင်ႉၼၼ်ၶႃႈ။ မိူင်းတႆးပွတ်းႁွင်ႇ ပဵၼ်တွၼ်ႈသွၼ်ႁဝ်းမႃးလီၼႃႇယဝ်ႉၶႃႈ မိူဝ်ႈလဵဝ်ၼႆႉ။ တၢၼ်ႇလီပိၵ်ႉၵေႃႈပိၵ်ႉၶႃႈ သဵၼ်ႈတၢင်း၊ တၢၼ်ႇလီထိုမ်ႈၵေႃႈထိုမ်ႈၶႃႈ မၢၵ်ႇ။ ယႃႇပေဝႅၵ်ႇဝႆႉ မၼ်းၼၵ်းၶဝ်ႈမၢင်မဵဝ်း။ ပေႃးႁဝ်းပိုတ်ႇၵွၼ်ႇ ႁဝ်းတေလႆႈပဵပ်ႇၼႆၶႃႈဝႃႈ။ ပေႃးႁဝ်းပိုတ်ႇၵွၼ်ႇ ႁဝ်းတေတၼ်းဢွၼ်တၢင်းၼၼ်ႉ ႁဝ်းတေဢမ်ႇတူၵ်းသုမ်းၼႃႇ။ ပေႃးႁဝ်းပႂ်ႉႁႂ်ႈပိူၼ်ႈပိုတ်ႇၼႆ ႁဝ်းတေတူၵ်းသုမ်းယဝ်ႉ ၸင်ႇၵွႆႈဢွင်ႇပေႉၼၼ်ႉ ႁဝ်းပေႃးသုမ်းယဝ်ႉၶႃႈၼႃႇ။ ဢၼ်ၼႆႉၵေႃႈ ၽၢၵ်ႇထိုင်ၵေႃႉသိုၵ်းၵေႃႉႁၢၼ် ၽၢႆႇ RCSS တဵမ်တူဝ်တူဝ်ႈတၼ်းဝႆႉတႃႇသေႇၶႃႈ။ ၼႂ်းပီ 2026 တေႃႇထိုင်ပၢႆပီ 2027 ၶႃႈ တိုၼ်းတေပဵၼ်ပၢင်တိုၵ်းဢမ်ႇႁၢင်ႉ ပႂ်ႉတူၺ်းၶႃႈၼႃႈ။ ယုမ်ႇၵေႃႈယုမ်ႇ ဢမ်ႇယုမ်ႇ ၶၢဝ်ႇၸၢႆးဝၼ်းၵေႃႈ ဢမ်ႇၸၢင်ႈဝႃႈႁိုဝ်။ ဢၼ်ၼၼ်ႉတႄႉ ၶႃႈႁဝ်းလႆႈၶၢဝ်ႇမႃးတီႈ ၽူႈလူင်ႉလႅၼ်ႇၵၢၼ်မိူင်းၵၢၼ်သိုၵ်းႁဝ်းၶဝ်ၵေႃႉၼိုင်ႈ ဢမ်ႇၶႂ်ႈဢွၵ်ႇၸိုဝ်ႈသဵင်လႄႈ ၶႃႈႁဝ်းၵေႃႈ တိုၼ်းတေဢမ်ႇလၢတ်ႈဢွၵ်ႇဝႃႈ ၸိုဝ်ႈသဵင်ၵေႃႉၼၼ်ႉ ပဵၼ်ၽႂ် ယူႇဝႆႉတီႈ